တၢင်းပဵၼ်ၶူဝ်းဝိတ်ႉ-19 ၽႄႈမႃးတီႈၼမ်ႉလၢႆး ယိင်းၸၢႆးၶိင်းၼၢႆး ယႃႇႁတ်းသိူမ်ႉၸမ်ၵၼ် ငိူင်ႉပၼ်တီႈၵူၼ်းၶွၼ်ႈၵူၼ်းၵိုၼ်း ယႃႇလိုမ်းပူၵ်ႉပၢၵ်ႇ ယႃႇလိုမ်းလၢင်ႉမိုဝ်း တိုဝ်းၵမ်ပိူင်ယူႇႁၢင်ႇၵႆၵၼ်ၶႃႈၼႃႈ။ ယွၼ်ႉပိူဝ်ႈၼမ်ႉတဵမ်ၵူၵ်းၼႆႉ တူင်ႇၼႆႉသေ လုၵ်ႈဢွၼ်ႇၵေႃႈ ဢမ်ႇလႆႈၵႂႃႇႁူင်းႁဵၼ်း ပေႃးတေမီးပဵၼ်ပီယဝ်ႉလူးၼႆႉ။ တၢင်းပဵၼ်လူင်ၼႆႉ တေႁၢႆမိူဝ်ႈလႂ်ၵေႃႈ ဢမ်ႇႁူႉႁေ ယၢပ်ႇတႄႉၼေႃႈၼေႃႈ။ ပေႃးဝႃႈတၢင်းပဵၼ်ဢမ်ႇပႆႇႁၢႆ ပိူၼ်ႈသမ်ႉတေပိုတ်ႇႁူင်းႁဵၼ်းၶိုၼ်းၼႆတႄႉ ၵဝ်တႄႉၵူဝ်ပိူၼ်ႈၸၢင်ႈတၢင်းပဵၼ်ၼေႃႈ။ ပႃႈသွႆႈၶမ်းၼႆႉ မီးလုၵ်ႈယိင်းဢွၼ်ႇၵေႃႉၼိုင်ႈ ဢႃႇယု 7 ၶူပ်ႇ တေၶိုၼ်ႈၸၼ်ႉသွင်။ လုၵ်ႈဢွၼ်ႇသမ်ႉတိုၵ်ႉလဵၵ်ႉလႄႈ ပေႃးၵႂႃႇလဵၼ်ႈၸွမ်းၵၼ် ၵူဝ်ၸပ်းတၢင်းပဵၼ်ၵၼ် ပဵၼ်ဢၼ်မႆႈၸႂ်လူင်လၢင်ႁင်းပႃႈသွႆႈၶမ်းယူႇ။ ၽွင်းၼၼ်ႉ ပူႇၵႄႇၶဝ်ႈၵိဝ်ႇဢွၵ်ႇၵိဝ်ႇသေလႄႈ သေႃႇဝႃႈ ထွမ်ႇ ထွမ်ႇဢိူဝ်ႈ ထွမ်ႇၵၼ်ၵူႈႁေႃၵူႈဢိူဝ်ႈၼေႃႈ။ တၢင်းပဵၼ်ၶူဝ်းဝိတ်ႉ-19 ၽႄႈလၢမ်းမႃးထိုင်ၼႂ်းဝၢၼ်ႈၼႂ်းမိူင်းႁဝ်းယဝ်ႉလႄႈ ပေႃးၽႂ်တေလူင်းဝၢၼ်ႈလူင်းဝဵင်းၼႆၵေႃႈ ႁႂ်ႈသႂ်ႇၽႃႈတူမ်းသူပ်းတူမ်းပၢၵ်ႇၵၼ်ၵူႈႁေႃၵူႈဢိူဝ်ႈၼေႃႈ။ တေလႆႈသႂ်ႇၵူႈၵေႃႉၵူႈၵူၼ်းၼေႃႈ။ ပေႃးဝႃႈတေလူင်းဝဵင်းၼႆၵေႃႈ ႁႂ်ႈမႃးဢဝ်လိၵ်ႈၵမ်ႉထႅမ် ထွၵ်ႈၶၢမ်ႇၸႃႇ တီႈႁိူၼ်းပူႇၵႄႇၵူႈႁေႃၵူႈဢိူဝ်ႈၼေႃႈ။ ထွမ်ႇ ထွမ်ႇဢိူဝ်ႈ ထွမ်ႇၵၼ်ၵူႈႁေႃၵူႈဢိူဝ်ႈ။ ၽွင်းၼၼ်ႉ ယိင်းသွႆႈသႅင် လုၵ်ႈပႃႈသွႆႈၶမ်း ၵႂႃႇလဵၼ်ႈၵေႃႉဢူၺ်းၵေႃႉမၼ်း တီႈၶူင်ႇၵၢင်ဝၢၼ်ႈသေ လႅၼ်ႈပွၵ်ႈမႃးႁိူၼ်း။ လုၵ်ႈမႃးၼႆႉၵမ်းလူး။ မႄႈ လုၵ်ႈတွင်ႉမႆႈၶဝ်ႈ။ ၵႂႃႇဢၢပ်ႇၼမ်ႉသေၵွၼ်ႇလႄႈလုၵ်ႈ။ လုၵ်ႈၵႂႃႇလဵၼ်ႈတၢင်းၼွၵ်ႈမႃးဢေႃႈ လုၵ်ႈတေလႆႈဢၢပ်ႇၼမ်ႉဢိူဝ်ႈ။ လုၵ်ႈၵတ်း လုၵ်ႈၵႂႃႇတၢင်းၼွၵ်ႈၵေႃႈ လုၵ်ႈသႂ်ႇၽႃႈတူမ်းသူပ်းယူႇလူးမႄႈ။ လုၵ်ႈတေၵိၼ်ၶဝ်ႈၵွၼ်ႇၼႄႇ လုၵ်ႈတေၵႂႃႇလၢင်ႉမိုဝ်းယဝ်ႉလူး။ ၸၢင်ႈဢၢပ်ႇၼမ်ႉႁႅင်ႈ ဢၢပ်ႇၼမ်ႉဢႃႈ။ ယိင်းသွႆႈသႅင် ဢဝ်မိုဝ်းဢွၼ်ႇမၼ်းၼၢင်း ၵႂႃႇၸုမ်ႇၼႂ်းဢၢင်ႇၼမ်ႉလၢင်ႉဝၢၼ်ႇၼၼ်ႉသေ လႅၼ်ႈမႃးတီႈၽိူၼ်ၶဝ်ႈ။ ၽွင်းၼၼ်ႉ ပႃႈသွႆႈၶမ်း မိုၼ်ႉတႃသႂ်ႇလုၵ်ႈယိင်းမၼ်းသေ လၢတ်ႈဝႃႈ ဢမ်ႇလီႁဵတ်းၸိူင်ႉၼၼ်ၵူၺ်းလုၵ်ႈ။ ၽွင်းၼႆႉ တၢင်းပဵၼ်ၶူဝ်းဝိတ်ႉၼႆၼၼ်ႉ ၽႄႈႁႅင်းၼႃႇလူးလုၵ်ႈ၊ ၸပ်းၵၼ်ၵေႃႈငၢႆႈဢိူဝ်ႈ။ မိူဝ်ႈၵႆႈ ၶိင်းၵၢင်ႉမႃးသေႃႇၵႂႃႇ ၸွင်ႇလုၵ်ႈလႆႈငိၼ်းၼႄႇ၊ တီႈဝဵင်းမီးၵူၼ်းၸပ်းတၢင်းပဵၼ်ယဝ်ႉၼႆၼၼ်ႉ။ လႆႈငိၼ်းၶႃႈ၊ ၵူၺ်းၵႃႈ မၼ်းယင်းပႆႇမႃးထိုင်ဝၢၼ်ႈႁဝ်းလူးမႄႈ၊ ၸၢင်ႈၵူဝ်ႁႅင်း။ ဢမ်ႇၸႂ်ႈၼႃႇလုၵ်ႈ၊ ၽႂ်ၵႂႃႇဝဵင်းမႃးၵေႃႈ ႁဝ်းဢမ်ႇႁူႉလႆႈလူး။ မႅင်းၸပ်းမႃးၸွမ်းပိူၼ်ႈၼႆ ႁဝ်းဢမ်ႇႁူႉလႆႈ။ ၵွပ်ႈၼႆလႄႈ ပေႃးႁဝ်းၵႂႃႇတၢင်းၼွၵ်ႈမႃးၼႆ ႁဝ်းတေလႆႈသုပ်ႇမိုဝ်းတင်းသပ်ႉပျႃႇႁႂ်ႈလီလီ။ တူၺ်းလူး လုၵ်ႈသႂ်ႇၽႃႈတူမ်းသူပ်းၵေႃႈ ၸၼ်လူင်းဝႆႉတီႈၵၢင်းႁေဝႃႈ။ ၼင်ႇၶႅၼ်းႁူးၶူႈလင်လုၵ်ႈ မီးတီႈၵၢင်းၵေႃႈဢမ်ႇၸႂ်ႈ။ ပိူၼ်ႈတေၸၼ်ႁူမ်ႇတီႈၶူႈလင်လီလီႁေ တေလႆႈတဵၵ်းတီႈလဵၵ်းဢူၼ်ႈဢူၼ်ႈၼႆႁေၼႆ ၸပ်းၶွင်ႇၶူႈလင်ဝႆႉဢိူဝ်ႈ ၸွင်ႇလုၵ်ႈႁူႉၼႄႇ။ ပႃႈသွႆႈၶမ်း သွၼ်လုၵ်ႈယိင်းမၼ်း သႂ်ႇၽႃႈတူမ်းၶူႈလင်လႄႈ လၢႆးသုပ်ႇမိုဝ်းယူႇ။ ၵွပ်ႈပိူဝ်ႈဝႃႈ မိူဝ်ႈၵၢင်ဝၼ်းၼၼ်ႉ မီးၸုမ်းၵူၼ်းၼုမ်ႇၼႂ်းဝဵင်း လူင်းမႃးတီႈဝၢၼ်ႈသေ မႃးသွၼ်ပၼ်လၢႆးႁႄႉၵင်ႈတူဝ်ၵဝ်ႇ ယႃႇႁႂ်ႈၸပ်းတၢင်းပဵၼ်ငၢႆႈၼႆယူႇ။ ပေႃးၸပ်းတၢင်းပဵၼ်မႃး မၼ်းငၢႆႈၵူၺ်းလုၵ်ႈ။ ပိူၼ်ႈတေဢဝ်မႆႉသႄႇၶဝ်ႈၼႂ်းႁူးၶူႈၼင်ႁဝ်း ၸူၵ်းၶဝ်ႈလိုၵ်ႉလိုၵ်ႉဢိူဝ်ႈ။ တႃႇဢဝ်ၼမ်ႉမူၵ်ႈႁဝ်းၸိူဝ်းၼႆႉၵႂႃႇၵူတ်ႇထတ်း ၸွင်ႇဝႃႈႁဝ်းၸပ်းတၢင်းပဵၼ်ႁႃႉ ဢမ်ႇၸပ်းႁႃႉၼႆၼၼ်ႉၼႃႇ။ ဢရႃႇ ၸဵပ်းၵျႃႉယူႇမႄႈ။ ၸဵပ်းၵႂႃႇလုၵ်ႈၵေႃႈ ၼမ်ႉတႃပေႃးၸိုမ်းဢိူဝ်ႈ။ ပေႃးပိူၼ်ႈထတ်းႁၼ်ဝႃႈ ႁဝ်းမီးမႅင်းၶူဝ်းဝိတ်ႉယဝ်ႉၼႆ ပိူၼ်ႈတေဢမ်ႇပၼ်လုၵ်ႈတင်းမႄႈယူႇၸွမ်းၵၼ်ၵူၺ်း။ ပိူၼ်ႈတေဢဝ်ႁႃးဝႆႉၵေႃႉတီႈတီႈၼႆလုၵ်ႈ။ ႁဵတ်းၼႆလႄႈ ယိင်းသွႆႈသႅင် လႅပ်ႈတေၵူဝ်ၵႂႃႇလႄႈ ၼႅတ်ႈဝႃႈႁင်းမႄႈမၼ်းဝႃႈ ႁူဝ်ႉ ႁူဝ်ႉ ပႃးၼၼ်ႉတႄႉ လုၵ်ႈဢၢပ်ႇၼမ်ႉၵမ်းၼႃႇမႄႈၼႃႇ။ ဢိူဝ်ႈ ၵႂႃႇ ၸဵဝ်းဢၢပ်ႇၸဵဝ်းယဝ်ႉၼႃႇ ယႃႇပေဢၢပ်ႇႁိုင် ၵူဝ်ဢႆ ၵူဝ်ပဵၼ်ဝတ်းဢိူဝ်ႈ။ ဢဝ်ၶႃႈ ဢဝ်ၶႃႈ။ ဝၢႆးလင်ၶႃမႄႈလုၵ်ႈၵိၼ်ၶဝ်ႈၶမ်ႈသေ ႁွင်ႉၶၢဝ်းတေၼွၼ်းၼၼ်ႉ လုၵ်ႈမၼ်းထၢမ်မႄႈမၼ်း လွင်ႈတၢင်းပဵၼ်ၼႆႉယူႇ။ မႄႈ လုၵ်ႈၵူဝ်ၸပ်းတၢင်းပဵၼ်ၶူဝ်းဝိတ်ႉ။ လုၵ်ႈၵူဝ်ၽၢတ်ႇမႄႈ။ လုၵ်ႈၵူဝ်ၺႃးတမ်ႁူးၶူႈၼင်။ ၸဝ်ႈပိူၼ်ႈပႆႇပိုတ်ႇႁူင်းႁဵၼ်းၼႆႉ ပေႃးလုၵ်ႈဢမ်ႇဢွၵ်ႇႁိူၼ်းၼႆ မၼ်းပဵၼ်သင်၊ ပေႃးလုၵ်ႈဢမ်ႇၵႂႃႇတၢင်းလႂ် ဢမ်ႇမီးတၢင်းတႃႇတေၸပ်းတၢင်းပဵၼ်လႃႇလုၵ်ႈ။ ပေႃးဢမ်ႇၸၢင်ႈႁဵတ်းႁိုဝ်ႁေၵေႃႈ ပေႃးဝႃႈပိူၼ်ႈပိုတ်ႇႁူင်းႁဵၼ်းၼေႃႈ လုၵ်ႈတေလႆႈၵႂႃႇႁူင်းႁဵၼ်းၼႆၵေႃႈ ယႃႇပေၵႂႃႇယူႇၸမ်ဢူၺ်းၵေႃႉၼၼ်ႉၼႃႇ၊ လႆႈယူႇႁၢင်ႇႁၢင်ႇၵႆၵၼ်ၽွင်ႈႁေ တေလႆႈသႂ်ႇၽႃႈတူမ်းသူပ်းၵႂႃႇတႃႇသေႇ၊ တေဢမ်ႇလႆႈဢဝ်မိုဝ်းမႃးသီႁူသီတႃ။ ယဝ်ႉၵေႃႈ ပေႃးလုၵ်ႈၵေႃႈၵႂႃႇယိပ်းဢီႈသင်မႃးၵေႃႈယဝ်ႉ တေလႆႈမႃးသုၵ်ႈမိုဝ်းတင်းသပျႃးႁႂ်ႈလီလီ ၵူႈၵမ်းၵူႈၵမ်းၼႃႇ။ ပေႃးၼၼ်တႄႉ လုၵ်ႈၵေႃႈတေဢမ်ႇၸပ်းတၢင်းပဵၼ်လႆႈလႆႈငၢႆႈငၢႆႈဢဝ်ဢႃႈ။ ၸွင်ႇတွင်းၼႄ မႄႈလၢတ်ႈလုၵ်ႈဢဝ်။ ဢဝ်ၶႃႈ ဢဝ်ၶႃႈ တွင်းဢဝ်ၶႃႈ။ ၽွင်းယၢမ်းၸိုင်ႈမိူင်း တီႈၼႂ်းလုမ်ႈၾႃႉ ႁူပ်ႉထူပ်းလွင်ႈတၢင်းပဵၼ်မႂ်ႇမႂ်ႇ ၵူႈၽၢႆႇၵူႈတၢင်း ႁႂ်ႈပေႃးလွတ်ႈၵၢင် လွင်ႈၽေးၶဵၼ်ယႂ်ႇယႂ်ႇ ဢွၼ်ၽွမ်ႉၶတ်းႁႅင်း ၶူဝ်ႇဝိတ်ႉ ယေႃးၵႃႇ ၶူဝ်ႇရူဝ်ႇၼႃႇ ဝၢႆးရၢတ်ႉၼႆႉ သမ်ႉဝႃႈပဵၼ်မႅင်း ၸပ်းၽေးၼႂ်းၵႄႈၵူၼ်းၼမ်ၵႂႃႇသဵင်ႈ မေႃၶႅၼ်ႇလႅတ်ႇပၢႆး သုၵ်ႉႁႃသွၵ်ႈလၢႆး ႁႂ်ႈမူတ်းႁၢႆမွတ်ႇၵဵင်း ယႃႈယႃႈယႃႈ ႁႄႉႁႂ်ႈၵူၼ်းလႆႈသဝ်းယဵၼ်သႃႇယႃႇ။ ၵူၺ်းတေႃႈလဵဝ်ၼႆႉတႄႉ ၽႂ်ၵေႃႈႁူႉဝႃႈယိၼ်းၼႃႇ ဢမ်ႇၼမ်ၵေႃႈဢိတ်းဢိတ်း ၸိူင်ႉၼင်ႇႁိုဝ်ၵေႃႈ ၶႂ်ႈပၼ်ၽၢင်ႉ ယႃႇၽူမ်ၸႂ်ပိတ်း ၸွမ်းၶေႃႈၵုမ်းၵမ်သင်ႇလၢတ်ႈ ဢမ်ႇႁိုင်ဢမ်ႇၼၢၼ်း ဝၼ်းလီမႃးၶိုၼ်း ႁူဝ်တိူၼ်လူမ်ဢမ်ႇၵၢတ်ႈ လွင်ႈၵႂႃႇလွင်ႈမႃး ၸဝ်ႈၵႃးၵေႃႈလူတ်း ၶေႃႈႁႄႉႁၢမ်ႈပၵ်းပိူင်ၶွတ်ႇ ၸိူင်းပွတ်းဢၼ်မီးၸိုဝ်ႈဝႃႈ ၵူဝ်ၺႃးတမ်ၶူႈလင်ၼႆၼၼ်ႉ သုတ်းယဝ်ႉတီႈၼႆႈၶႃႈဢေႃႈ။ ၼႂ်းၸိူင်းႁူဝ်ၼႆႉ ၽူႈတႅမ်ႈၸိူင်းလႄႈ ပႃႈသွႆႈၶမ်း ပဵၼ်ၼၢင်းယေႇႁွမ်၊ ၵေႃႉလၢတ်ႈပဵၼ်ယိင်းသၢႆမွၵ်ႇႁွမ်၊ ပူႇၵႄႇပဵၼ်ၸၢႆးႁၵ်ႉၶိူဝ်းလႄႈ ယိင်းသွႆႈသႅင်ပဵၼ်ၼွင်ႉယေႇၸၼ်မူၼ်း ၶဝ်ႈႁူမ်ႈပႃးဝႆႉၶႃႈဢေႃႈ။ တၢင်းပဵၼ်ၶူဝ်ႇဝိတ်ႉ 19 ၵဝ်ႈယႃႉၼႂ်းလုမ်ႈၾႃႉယူႇ ၽေးၶဵၼ်ၵူၼ်းမိူင်းတင်းလၢႆ ပဵၼ်တၢႆၵႂႃႇၼမ်ယဝ်ႉ။ ယွၼ်ႉၼၼ် ႁဝ်းၾၢင်ႉသေယူႇ ၽွင်ႈမၼ်းတိုၵ်ႉတေၽူင်းၸွတ်ႇ လွင်ႈမေႃသႂ်ႇ ႁဝ်းဝႆႉလွင်ႈယႂ်ႇ ဢဝ်ၸႂ်သႂ်ႇသေႁဵတ်း တႃႇႁႂ်ႈႁဝ်းသူႇ ဝႄႈလွတ်ႈလႆႈတၢင်းပဵၼ် ယႃႇပေဝႆႉမဝ် ႁဵတ်းၸွမ်းၼင်ႇဝႃႈမႃး ႁႃး ၵမ်းၵမ်းလၢင်ႉမိုဝ်း ၵမ်းၵမ်းသုၵ်ႈမိုဝ်း ဢဝ်ၽႃႈတူမ်သူပ်းတူမ်ၵူႈၼင်ႇ မီးတၢင်းၵႂႃႇမႃး မိူဝ်းတၢင်းလႂ်ပႃး ဢဝ်ၽႃႈတူမ်သူပ်းတူမ်ၵူႈၼင်ႇ ၵႄႈၵူၼ်းၶိုၼ်ႈၼႃႈၽႅဝ်ၵေႃႈ ငိူင်ႉဝႆႉယႃႇၵၢႆၸမ်။ တၢင်းပဵၼ်ၶူဝ်ႇဝိတ်ႉ 19 ၽႄႈမႃးတီႈၼမ်ႉလၢႆး ယိင်းၸၢႆးၶိင်းၼၢႆး ယႃႇႁတ်းသိူမ်ႈၸမ်ၵၼ် ငိူင်ႉပၼ်တီႈၵူၼ်းၶွၼ်ႈၵူၼ်းၵိုၼ်း ယႃႇလိုမ်းပူၵ်ႉပၢၵ်ႇ ယႃႇလိုမ်းလၢင်ႉမိုဝ်း တိုဝ်းၵမ်ပိူင်ယူႇႁၢင်ႇၵႆၵၼ်ၶႃႈၼႃႈ။ လူၺ်ႈၵႂၢမ်းမႆႈဢူၵ်းမႆႈၸႂ်ယႂ်ႇၼမ်သေ ၸုမ်းၶၢဝ်ႇၽူႈတွႆႇႁွၵ်ႈ။